မႂ်ႇသုင် မႂ်ႇသုင်ၶႃႈ။ မီးၶၢဝ်ႇလီမႃးလၢတ်ႈ မီးၶၢဝ်ႇလီမႃးမွၵ်ႇၵၼ်ၼႆၶႃႈၼႃႈ။ ၸႃႉႁႅင်းၵၢၼ်ယၢၼ်မိူင်းၼႆၶႃႈၼေႃႈ၊ ၸႃႉမီးယူႇၼႂ်းၸိုင်ႈထႆးၼႆႉ ဝႃႈယူႇၸွၵ်းလႂ်ၸဵင်ႇလႂ်ၼႆၶႃႈၼႃႈ။ မိူဝ်ႈလဵဝ်ၼႆႉ တၢင်း RCSS ႁဝ်းၶႃႈ ၽုၺ်ႇႁပ်ႉ ၵေႃႉသိုၵ်းၵေႃႉႁၢၼ်ၼႆၶႃႈၼႃႈ။ ၵေႃႉသိုၵ်းၵေႃႉႁၢၼ်ၼႆႉၵေႃႈဝႃႈၼႆၶႃႈၼေႃႈ၊ ၵေႃႈဝႃႈ မိူဝ်းသွၼ်ၵၢၼ် ဢမ်ႇပူၼ်ႉၶၢဝ်းတၢင်း 1 လိူၼ်သေယဝ်ႉလႄႈ ၶႂ်ႈပွၵ်ႈမႃးႁဵတ်းၵၢၼ်ၶိုၼ်းၵေႃႈလႆႈၼႆၶႃႈၼႃႈ။ ဢဝ်သိုဝ်ႈသိုဝ်ႈၵေႃႈ မိူၼ်ၼင်ႇ ၽၢႆႇႁၢင်ႈႁႅၼ်းၼၼ်ႉၶႃႈၼႃႈၼေႃႈ၊ ၽၢႆႇသိုၵ်းႁၢင်ႈႁႅၼ်းၼႆၼၼ်ႉၶႃႈၼႃႈ။ ဢမ်ႇလႆႈယူႇၸွမ်းႁူၺ်ႈၸွမ်းလွႆ ဢမ်ႇလႆႈတပ်ႉဝႅၵ်ႇၵွင်ႈဝႅၵ်ႇၵၢင်ႇၵႂႃႇတၢင်းပုၼ်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉ ယူႇတီႈၸေႇတၼႃႇၼမ်ႉၸႂ်ၸဝ်ႈၵဝ်ႇ ၶႂ်ႈၵိုၵ်းသဝ်း ၶႂ်ႈပၵ်းသဝ်းယူႇ ၼႂ်းဢွင်ႈတီႈလႂ်ဢွင်ႈတီႈၼိုင်ႈၼၼ်ႉၵူၺ်းၼႆၶႃႈၼႃႈ။ သင်ဝႃႈလႆႈၽွၼ်းၵၢၼ်သိုၵ်းယဝ်ႉၼႆၶႃႈၼႃႈ။ ၵူၺ်းၵႃႈဝႃႈၼႆ ပေႃးဝႃႈၶႂ်ႈႁူႉလၢႆးၵႅမ်တူဝ် လၢႆးသိုၵ်း လၢႆးၽိုၵ်းၽွၼ်ႉ လၢႆးတိုၵ်း ၼႆၵေႃႈ သႂ်ႇၸိုဝ်ႈသႂ်ႇသဵင်မႃးလႆႈၼႆၶႃႈၼႃႈ။ တၢင်းႁဝ်းၶႃႈၼႆႉ တၢင်းၵွင်းမုင်ႈမိူင်းၼႆၶႃႈၼႃႈ၊ တၢင်းသၢႆၵွင်းမုင်ႈမိူင်းၼႆႉတႄႉ တေၽုၺ်ႇၵႂႃႇယဝ်ႉ ဝၼ်းထီႉ 21 ၼႆႉၼႆၶႃႈၼႃႈ၊ တေၽုၺ်ႇၵႂႃႇယဝ်ႉၼႆၶႃႈၼႃႈ။ 21 ထိုင် 25 ၼႆႉၵေႃႈ တေၽုၺ်ႇၸုပ်ႈထီႉၼိုင်ႈၵႂႃႇယဝ်ႉၼႆၶႃႈၼႃႈ။ ဢၼ်ၸႃႉၸိူဝ်းပဵၼ်ၵူၼ်းမိူင်းၼၼ်ႉၼႆၶႃႈၼႃႈ။ မီးဝႆႉၼမ်ယဝ်ႉၼႆၶႃႈၼႃႈ။ ၵေႃႈၸိူင်ႉႁိုဝ်ၵေႃႈ ၵပ်းသိုပ်ႇမႃးၶႃႈ။ ၼုမ်ႇႁၢႆးၸၢႆးယိင်းၵေႃႈလႆႈၼႆၶႃႈၼေႃႈ၊ ၽူႈထဝ်ႈၽူႈၵႄႇၵေႃႈလႆႈ၊ ဢၼ်တိုၵ်ႉမီးဢဵၼ်မီးႁႅင်း တိုၵ်ႉၶႂ်ႈၸွႆႈၵၢၼ်ၸိူဝ်ႉၸၢတ်ႈ ၵၢၼ်တူင်ႉၼိုင်ယူႇၼၼ်ႉၼႆၶႃႈၼႃႈ။ ၶၢဝ်းတၢင်းဢမ်ႇပူၼ်ႉ 1 လိူၼ်ၼႆၶႃႈ။ မၼ်း ဢၼ်ၼႆႉ ပေႃးဝႃႈႁဝ်းၶႃႈပွၵ်ႈၶိုၼ်းမိူဝ်း မိူင်းဝၢၼ်ႈႁဝ်း မိူင်းႁဝ်းၶိုၼ်းယဝ်ႉၼႆ ႁဝ်းၶႃႈတေလႆႈႁူႉ တေလႆႈႁၼ်ဝႃႈ ၸႃႉၵူၼ်းယူႇၼႂ်းဝၢၼ်ႈႁဝ်း မိူင်းႁဝ်းၼၼ်ႉ မိူင်းတႆးႁဝ်းမိူဝ်ႈလဵဝ်ၼၼ်ႉၼႆ ဢွၼ်ၵၼ်ၵႂႃႇၽိုၵ်းၽွၼ်ႉၵၼ်ၼမ်တႄႉတႄႉဝႃႈဝႃႈၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၼႆ ႁႅင်းၵၢၼ်ယၢၼ်မိူင်းႁဝ်းၶႃႈၵေႃႈ ယႃႇပေယုပ်ႈယွမ်းၼႆၶႃႈၼေႃႈ၊ ယႃႇပေပွႆႇႁႂ်ႈ တိုဝ်ႉတၢင်းၼႆႉ ႁႂ်ႈလုတ်းမိုဝ်းၵႂႃႇ ႁႂ်ႈပူၼ်ႉၵႂႃႇလၢႆလၢႆၼႆၶႃႈၼႃႈ။ ၶၢဝ်းတၢင်း 1 လိူၼ်ၵူၺ်းၼႆ ႁဝ်းၶႃႈႁဵတ်းၵၢၼ်ၼႆၵေႃႈ ဢမ်ႇတၼ်းမၢၵ်ႈမီးမႃးၵႃႈ ႁဝ်းၶႃႈၵႂႃႇၽိုၵ်းၽွၼ်ႉ ပၢႆးႁူႉပၢႆးႁၼ် ၵၢၼ်ပုၼ်ႈတႃႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း ၶၢဝ်းတၢင်း 1 လိူၼ်ၵူၺ်းၼႆၵေႃႈ ႁဝ်းၶႃႈၵေႃႈ ဢမ်ႇတၼ်းလႆႈၽၢၼ်ၵႂႃႇၼႆၶႃႈၼႃႈ။ ႁဵတ်းၵၢၼ်ၵႂႃႇ ၶၢဝ်းတၢင်း 1 လိူၼ်ၵေႃႈ ဢမ်ႇတၼ်းလႆႈမၢၵ်ႈလႆႈမီးၵႃႈႁိုဝ်ၼႆၶႃႈၼႃႈ။ ဢၼ်ၼႆႉၵေႃႈ ႁႂ်ႈဝူၼ်ႉထိုင်သႂ်ႇၸႂ် တႄႉတႄႉဝႃႈဝႃႈ ႁႂ်ႈၵေႃႈ ပွႆႇၽႃႇၼႃႈၵၢၼ် တူဝ်ၸဝ်ႈၵဝ်ႇ ၶၢဝ်းတၢင်းဢိတ်းဢီႈၵူၺ်းၼႆၶႃႈၼႃႈ။ ပိူဝ်ႈတႃႇတေပဵၼ်ဢဵၼ်ႁႅင်းႁဝ်းၶႃႈၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆၶႃႈ။ ဢၼ်တၢင်းၼႆႉၵေႃႈ ၵပ်းသိုပ်ႇမႃးလႆႈၶႃႈ၊ ၵပ်းသိုပ်ႇမႃးလႆႈ တွင်ႈတၵ်ႉမႃးလႆႈ။ ၸုပ်ႈၼိုင်ႈၼႆႉ ဢမ်ႇတၼ်းၶိုတ်းၼႆၵေႃႈ ဝႆႉၸုပ်ႈသွင်ၵေႃႈလႆႈၼႆၶႃႈၼေႃႈ၊ ဝႆႉၸုပ်ႈသွင် ၸုပ်ႈသၢမ်ၵွၼ်ႇၼႆၵေႃႈလႆႈၼႆၶႃႈၼႃႈ။ ဢၼ်ၼႆႉၵေႃႈ ၽၢၵ်ႇပီႈၼွင်ႉၶဝ် ၸႃႉၸိူဝ်းႁၼ် ၸႃႉၸိူဝ်းလွမ်တူၺ်း ၸိူဝ်းၼၼ်ႉၼႆၵေႃႈ သိုပ်ႇသူင်ႇပၼ် သိုပ်ႇလၢတ်ႈပၼ် လွင်ႈၶၢဝ်ႇငၢဝ်းဢၼ်ၼႆႉ ဢိတ်းၼိုင်ႈၼႆၶႃႈၼေႃႈ၊ ႁႂ်ႈပေႃးႁူႉတူဝ်ၵၼ်ၼႆၶႃႈၼႃႈ။ ၵွပ်ႈပေႃးဢမ်ႇၸႂ်ႈၸိူင်ႉၼၼ်ၼႆ ႁဝ်းၶႃႈတေပွၵ်ႈမိူဝ်းၶိုၼ်းဝၢၼ်ႈႁဝ်းမိူင်းႁဝ်းၼၼ်ႉ ႁဝ်းၶႃႈတေယိၼ်းဢၢႆပိူၼ်ႈၵူၺ်းၼႆၶႃႈၼေႃႈ။ တေမိူဝ်းဢုပ်ႇဝႃႈ ႁဝ်းမီးငိုၼ်းမီးၶမ်းၶႃႈၼႆႉ ႁဝ်းမီးႁိူၼ်းမီးယေးၸိူင်ႉၼႆ ႁဝ်းမီးဢၼ်ၼၼ်ႉဢၼ်ၼႆႉ မီးလူတ်ႉမီးၵႃးၼႆ မိူဝ်ႈလဵဝ်ၼႆႉ ပဵၼ်ဢၼ်ဢၢႆပိူၼ်ႈၵႂႃႇယဝ်ႉၼႆၶႃႈၼႃႈ။ ပေႃးဝႃႈဢမ်ႇလႆႈၽိုၵ်းၽွၼ်ႉၵၢၼ်သိုၵ်း ပေႃးဝႃႈဢမ်ႇလႆႈႁဵတ်း ၸွႆႈၵၢၼ်ၸိူဝ်ႉၸၢတ်ႈၵႂႃႇ ၼႆၸိူင်ႉၼၼ်ၼၼ်ႉၼႃႇ။ ဢၼ်ၼႆႉ တိုဝ်ႉတၢင်းလီတႄႉတႄႉဝႃႈဝႃႈၶႃႈ။ ၵႂႃႇၽိုၵ်းၽွၼ်ႉၶၢဝ်းတၢင်း ဢမ်ႇပူၼ်ႉ 1 လိူၼ်ၵူၺ်းၼႆ ႁဝ်းၶႃႈသမ်ႉပေႃးလႆႈယူႇၼႂ်းသၢႆမၢႆၵၢၼ်ၸွႆႈၸိူဝ်ႉၸၢတ်ႈၵႂႃႇယဝ်ႉၼႆၶႃႈၼႃႇ။ သမ်ႉၶိုၼ်းလႆႈမႃးႁႃလဵင်ႉလုၵ်ႈလဵင်ႉမေးၶိုၼ်း သမ်ႉပေႃးလႆႈမႃးႁဵတ်းၵၢၼ်ပၢႆးမၢၵ်ႈမီးၶိုၼ်းၼႆၶႃႈၼႃႇ။ လွင်ႈၸိူဝ်းၼႆႉ ပဵၼ်တိုဝ်ႉတၢင်းလီလီတႄႉတႄႉဝႃႈဝႃႈၼႆၶႃႈၼေႃႈ။ ၵေႃႈသိုပ်ႇသျႄးပၼ် သိုပ်ႇသူင်ႇပၼ် သိုပ်ႇလၢတ်ႈပၼ် ၼႂ်းၶၢဝ်ႇၼႂ်းငၢဝ်း မူႇပီႈၸုမ်းၼွင်ႉ ႁႂ်ႈပေႃးတူဝ်ႈထိုင်ၵၼ်ၵႂႃႇၶႃႈ။ မႂ်ႇသုင်ၶႃႈ။